မႂ်ႇသုင် ပီႈပီႈၼွင်ႉၼွင်ႉ ၸိူဝ်းသူင်ၸႂ်လဵပ်ႈႁဵၼ်း ၵဵဝ်ႇၵပ်းလူၺ်ႈလွင်ႈၶွမ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် SK Tai IT Channel ၼႆႉၶႃႈၼေႃႈ YouTube ၼႆႉၶႃႈ။ ဢၼ်ၼႆႉၵေႃႈတေမႃးလူင်း ဒရၢႆႇဝႃႇ ၼႆႉၶႃႈၼေႃႈ။ ပေႃးႁဝ်းၶႃႈလူင်း ဝိၼ်းတူဝ်း ၶွမ်းယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ၊ ပေႃးဢမ်ႇမီး ဒရၢႆႇဝႃႇ ၼႆႉၶႃႈၼေႃႈ ႁဝ်းၶႃႈဢမ်ႇလႆႈလူင်းၼႆႉၶႃႈၼေႃႈ။ မၼ်းတေႁဵတ်းၵၢၼ်ဢမ်ႇလီၼႆႉၶႃႈၼေႃႈ၊ မၼ်းတေ မၢင်တူဝ်ၵေႃႈတေႁႃဢမ်ႇၺႃးၼႆႉၶႃႈၼေႃႈ။ ဢေႃႈၶႃႈ မၼ်းတေႁဵတ်းၵၢၼ်ႁူမ်ႈၵၼ်ဢမ်ႇလႆႈၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဒရၢႆႇဝႃႇ မၼ်းတေပဵၼ်တူဝ်တီႈႁဵတ်းႁႂ်ႈ ၶွမ်းႁဝ်းၶႃႈၼႆႉၶႃႈၼေႃႈ၊ ဢုပၵွၼ်းၼႂ်းၶိူင်ႈၼႂ်းမၼ်းၼၼ်ႉ ႁူႉၸၵ်းၵၼ်ၼႆႉၶႃႈၼေႃႈ။ CPU ဝႃႈ ၶီးပွတ်ႉဝႃႈ ဢမ်ႇၼၼ်ၵေႃႈတေပဵၼ် ၵူႈၸိူဝ်ႉၵူႈလွင်ႈ ၵွင်ႈဝႃႈသင်ဝႃႈ ၸိူဝ်းၼႆႉၶႃႈၼေႃႈ၊ မၼ်းတေႁဵတ်းႁႂ်ႈမၼ်းႁူႉၸၵ်းၵၼ်သေ ႁဵတ်းၵၢၼ်ႁူမ်ႈၵၼ်လႆႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇမီး ဒရၢႆႇဝႃႇ ၼႆႉ မၼ်းတေႁဵတ်းၵၢၼ်ႁူမ်ႈၵၼ်ဢမ်ႇလႆႈသေတူဝ်ၼႆႉၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ မၼ်းတေမီးတူဝ်သိူမ်ႈတေႃႇ တင်းတီႈၶိူင်ႈလၢႆလၢႆဢၼ်သေ ယဝ်ႉၵေႃႈ ဢဝ်သူင်ႇၶေႃႈမုၼ်း ဢိၼ်ႇၾေႃႇမေးသျိၼ်း ၶဝ်ႈၵႂႃႇတီႈ CPU ၼႆႉၶႃႈၼေႃႈ။ ဢေႃႈၶႃႈ မၼ်းတေႁဵတ်းႁႂ်ႈႁဵတ်းၵၢၼ်ႁူမ်ႈၵၼ်ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈလူင်း ဝိၼ်းတူဝ်း ယဝ်ႉၼႆႉၶႃႈၼေႃႈ၊ ႁဝ်းၶႃႈၶႂ်ႈႁူႉဝႃႈ ဒရၢႆႇဝႃႇ ႁဝ်းၶႃႈၼၼ်ႉ ၶၢတ်ႇဢၼ်လႂ် ၶၢတ်ႇဢၼ်လႂ်ၽွင်ႈၼႆႉၶႃႈၼေႃႈ၊ ႁဝ်းၶႃႈၵေႃႈမႃးတီႈ This PC တီႈၼႆႈၼႆႉၶႃႈၼေႃႈ၊ ယဝ်ႉၵေႃႈ တဵၵ်းၶႂႃၼႆႉၶႃႈၼႃႈ။ တဵၵ်းၶႂႃ ႁဝ်းၵေႃႈမႃးတီႈ မႅၼ်ႇၼဵတ်ႉ ၼႆႉၶႃႈၼေႃႈ၊ ၶဝ်ႈမႃးတီႈ မႅၼ်ႇၼဵတ်ႉ ၼႆႉၶႃႈၼေႃႈ။ ဢေႃႈၶႃႈ ၶိူင်ႈတေပႂ်ႉဢိတ်းၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉ ၶႃႈတေမႃးၸၢမ်းလူင်း ဒရၢႆႇဝႃႇ ဝိၼ်းတူဝ်း 10 ၼႆႉၶႃႈၼေႃႈ။ ဢၼ်ၼႆႉတေပဵၼ် ဝိၼ်းတူဝ်း 10 64 ပိတ်ႉ ၼႆႉၶႃႈၼေႃႈ။ ဢေႃႈၶႃႈ ဝႃႈမၼ်းၶၢတ်ႇဢီႈသင်ၼႆႉၶႃႈၼေႃႈ။ ၶႃႈတေ ဢၼ်ၼႆႉ မၼ်းၶၢတ်ႇသင်ၼႆ တေတူၺ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ၼႆႉၶႃႈ ပေႃးဝႃႈႁဝ်းၶႃႈလူင်းမႂ်ႇမႂ်ႇ ဢၼ်ၼႆႉ ၶႃႈလူင်းၵႂႃႇၽွင်ႈယဝ်ႉၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူဝ်ႈဝၼ်းၼၼ်ႉ ၶႃႈဢမ်ႇပႆႇလႆႈ ၾၢႆႇ ဒရၢႆႇဝႃႇ တီႈဢၼ်ပဵၼ်ၶျုတ်ႉဢၼ်လဵဝ်ၵၼ်မႃးၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၵႂႃႇႁႃ ၸၼ်ဢဝ်တီႈဢိုၼ်ႇသေ မႃးလူင်းၵႂႃႇ ႁႂ်ႈၵေႃႈဢမ်ႇႁူႉၼႆႉၶႃႈၼေႃႈ။ ဢမ်ႇတွင်ႈလႆႈၼႆႉၶႃႈၼေႃႈ။ မိူဝ်ႈၼႆႉ ၶႃႈတေမႃးလူင်း ဒရၢႆႇဝႃႇ ဝိၼ်းတူဝ်း 10 64 ပိတ်ႉၼႆႉၶႃႈၼေႃႈ။ ဢၼ်တီႈၼႆႈၵေႃႈ ၶၢတ်ႇယူႇသွင်တူဝ်ၵူၺ်းၵဝ်ႇၼႆႉၶႃႈၼေႃႈ။ ၵူၺ်းၵႃႈ ပေႃးဝႃႈၶၢတ်ႇလၢႆတူဝ်ၵေႃႈယဝ်ႉၼႆႉၶႃႈၼေႃႈ၊ မၼ်းတေႁဵတ်းၵၢၼ်သေ တေႁႃသႂ်ႇၶုၼ် ၵေႃႉလဵဝ်မၼ်းၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တေလူင်းၼႄၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် 3D Video Controller ၼႆႉၶႃႈၼေႃႈ။ တီႈၼႆႈ ၶၢတ်ႇယူႇသွင်ဢၼ်ၼႆႉၶႃႈၼေႃႈ။ မၼ်းတေမီးၶိူင်ႈမၢႆတူၵ်းၸႂ်ၸိူင်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ မၼ်းဢမ်ႇမီး ဒရၢႆႇဝႃႇ ၼႆႉၶႃႈၼေႃႈ၊ ၶိူင်ႈမၼ်းဢမ်ႇႁူႉၸၵ်းၼႆႉၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉၵေႃႈ ၶႃႈတေဢွၵ်ႇၵႂႃႇၵွၼ်ႇၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈမႃးတူၺ်းဝႃႈ ၶွမ်းႁဝ်းၶႃႈၼၼ်ႉၼႆႉၶႃႈၼေႃႈ ပဵၼ် ဝိၼ်းတူဝ်း သင်ၼႆ ႁဝ်းၶႃႈၵေႃႈမႃးတဵၵ်းတီႈ ၶွမ်ႇပိဝ်ႇတႃႇ ယဝ်ႉၵေႃႈ ပရောပတီႇ ၼႆႉၶႃႈၼေႃႈ။ တဵၵ်းၶႂႃၼႆႉၶႃႈ ရၢႆႉၶလိၵ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ပရောပတီႇ ၼႆႉၶႃႈၼေႃႈ။ တီႈၼႆႈၼႆႉ ဢၼ်ၼႆႉၵေႃႈတေပဵၼ် ဝိၼ်းတူဝ်း 10 ၼႆႉၶႃႈၼေႃႈ၊ 64 ပိတ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် 64 ပိတ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ ၵႂႃႇလူင်း ဒရၢႆႇဝႃႇ မၼ်းၸွမ်းၵၼ်ၼႆႉၶႃႈၼေႃႈ၊ ဝႃႈမၼ်းလူင်းၸိူင်ႉႁိုဝ်ၼႆႉၶႃႈ။ ဢၼ်ၼႆႉၵေႃႈ ၶႃႈလႆႈႁၢင်ႈႁႅၼ်းၼႆႉၶႃႈၼေႃႈ၊ ဒရၢႆႇဝႃႇ ၼႆႉၶႃႈၼေႃႈ၊ မီးယူႇၼႂ်း USB ၼႆႉၼႆႉၶႃႈၼေႃႈ။ သင်ၸိူဝ်ႉ ၽႂ်ၶႂ်ႈလႆႈၼႆၵေႃႈ တိတ်းတေႃႇၶႃႈလႆႈယူႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေၸၢမ်းတူၺ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဒရၢႆႇဝႃႇ ဝိၼ်းတူဝ်း 10 ၼႆႉၶႃႈၼေႃႈ၊ တွၼ်ႈတႃႇ ဝိၼ်းတူဝ်း 10 ဢၼ်ၼႆႉၵေႃႈ ၼႂ်းပီ 2020 ၼႆႉၼႆႉၶႃႈၼေႃႈ၊ ၵေႃႈၸႂ်ႉလႆႈယူႇၼႆႉၶႃႈၼေႃႈ။ ဝိၼ်းတူဝ်း 10 64 ပိတ်ႉၼႆႉၶႃႈၼေႃႈ။ တီႈၼႆႈၶႃႈၵေႃႈ သဵပ်ႇၶဝ်ႈၵႂႃႇၼႂ်းၶွမ်းၼႆႉၶႃႈ။ တီႈၼႆႈၼႆႉၵေႃႈတေမီး ၶိုၼ်ႈမႃးပဵၼ် ၶိင်းသတၼ်ႇ ၼႆႉၶႃႈၼေႃႈ။ တီႈၼႆႈၼႆႉ ၶႃႈတေသုမ်းၵွၼ်ႇၼႆႉၶႃႈၼေႃႈ။ တေမီး ၶႃႈလႆႈႁၢင်ႈႁႅၼ်း လႆႈၵဵပ်းဝႆႉ ဝိၼ်းတူဝ်း လၢႆလၢႆဢၼ်ၼႆႉၶႃႈၼေႃႈ၊ တွၼ်ႈတႃႇ ဒရၢႆႇဝႃႇ ဝိၼ်းတူဝ်း လၢႆလၢႆဢၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ဝိၼ်းတူဝ်း 10 64 ပိတ်ႉၼႆႉၶႃႈ။ သင်ၸိူဝ်ႉဝႃႈပဵၼ် 32 ပိတ်ႉ ႁဝ်းၵေႃႈတေဢဝ် 86 ၼႆႉၼႆႉၶႃႈၼေႃႈ။ ဢၼ်ၼႆႉၶႃႈတေဢဝ် ဝိၼ်းတူဝ်း 10 64 ပိတ်ႉၼႆႉၶႃႈၼေႃႈ၊ ဢဝ်ၼႆႉၼႆႉၶႃႈ။ ပေႃးပဵၼ် ဝိၼ်းတူဝ်း 7 ၼႆႉၵေႃႈမီးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေတဵၵ်းၶႂႃၼႆႉၶႃႈၼေႃႈ။ ယဝ်ႉၵေႃႈ extract file ဢမ်ႇတႅၵ်ႇၾၢႆႇဢဝ်ၼႆႉၶႃႈၼေႃႈ။ ၶႃႈတေတဵၵ်းသွင်ၵမ်းၼႆႉၶႃႈၼေႃႈ၊ တဵၵ်း လႅပ်ႉၶလိၵ်ႉၼႆႉၶႃႈၼေႃႈ၊ သွင်ၵမ်းၼႆႉၶႃႈ။ တိုၵ်ႉတိုၵ်ႉ တႆႇတွၵ်ႉတွၵ်ႉ သွင်ၵမ်းၼႆႉၶႃႈၼေႃႈ။ မၼ်းၵေႃႈမႃးတီႈၼႆႈၼႆႉၶႃႈ။ ၵေႃႈၶႃႈတေတဵၵ်းတီႈလိူၵ်ႈပဵၼ် ဝိၼ်းရႃႇ ၼႆႉၶႃႈၼေႃႈ၊ ဢမ်ႇၼၼ် ISO ၵေႃႈလႆႈၼႆႉၶႃႈၼေႃႈ။ ဢၼ်ၼႆႉၶႃႈတေလႆႈမီး ပရူဝ်ႇၵရႅမ်ႇ ဝိၼ်းရႃႇ ၼႆႉၼႆႉၶႃႈၼေႃႈ၊ တေၸွႆႈလႆႈၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ တေဢဝ် ဢႃႇထရႃႇ ISO သေ ၸႂ်ႉၵေႃႈလႆႈၼႆႉၶႃႈၼေႃႈ။ ၶႃႈတေၵျိူၵ်ႈပဵၼ် ဝိၼ်းရႃႇ ၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ ဢူဝ်ႇၶေႇ ၼႆႉသေ ပိုတ်ႇၾၢႆႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းတေပိုတ်ႇၾၢႆႇ ၸိပ်ႉ မႃးၸိူင်ႉၼႆၼႆႉၶႃႈၼေႃႈ။ မၼ်းၵေႃႈတေၶိုၼ်ႈမႃးပဵၼ် ၾူဝ်ႇတႃႇ ၸိူင်ႉၼႆၼႆႉၶႃႈ။ ဢၼ်တီႈၼႆႈၼႆႉၵေႃႈ ၶႃႈတေတဵၵ်းတီႈ Easy Driver ၼႆၶႃႈၼေႃႈ။ Windows 10 64 bit EXE ၼႆၶႃႈၼေႃႈ။ ၸိူဝ်းၼႆႉ ဢမ်ႇၸႂ်ႈၼႆၶႃႈၼေႃႈ။ တေလႆႈလိူၵ်ႈတီႈပဵၼ် EXE ၼႆႉၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၵေႃႈ ၶႃႈတေတဵၵ်း left click ၼႆၶႃႈၼေႃႈ။ တဵၵ်းသၢႆႉၼႆၶႃႈၼေႃႈ။ သွင်ၵမ်းတိတ်းၵၼ်ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တွၵ်ႇတွၵ်ႇၼိူဝ် ထၢတ်ႉပႅတ်ႉ ၼႆၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ တိၵ်ႉသွင်ၵမ်းၼႆၶႃႈ မၼ်းၵေႃႈတေ တႄႇၸႃႉႁဵတ်းၵၢၼ်ၼႆၶႃႈၼေႃႈ။ တႅၵ်ႇၾၢႆႇၼႆၶႃႈၼေႃႈ။ တႅၵ်ႇၾၢႆႇ Windows Driver Windows 10 64 bit ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပႂ်ႉၵမ်းၼိုင်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽႂ်ၶႂ်ႈလႆႈၾၢႆႇပရူဝ်ႇၵရႅမ်ႇဢၼ်လႂ်ၼႆၶႃႈၼေႃႈ တီႈယူႇၸမ်ၶႃႈႁဝ်းၼႆၶႃႈၼေႃႈ။ ၶႂ်ႈလႆႈဢၼ်လႂ်ၵေႃႈ တိတ်းတေႃႇၶႃႈႁဝ်းမႃးလႆႈယူႇၼႆၶႃႈၼေႃႈ။ ပရူဝ်ႇၵရႅမ်ႇတီႈၶႃႈႁဝ်းလႆႈႁဵတ်းၶလိပ်ႉသေ ၶိုၼ်ႈၸိူဝ်းၼႆႉၵေႃႈ မီးၼႂ်းမိုဝ်းၵူႈဢၼ်ယူႇၼႆၶႃႈၼေႃႈ။ ၶႂ်ႈလႆႈဢၼ်လႂ် တိတ်းတေႃႇလႆႈၼႆၶႃႈ။ ဢၼ်ၼႆႉၵေႃႈ တေၸႂ်ႉၶၢဝ်းယၢမ်းတႅၵ်ႇၾၢႆႇႁိုင်ဢိတ်းၼိုင်ႈၼႆၶႃႈၼေႃႈ။ ယွၼ်ႉပိူဝ်ႈၾၢႆႇမၼ်းယႂ်ႇၼႆၶႃႈၼေႃႈ။ ဢေႃႈၶႃႈ ဢမ်ႇပေႃးဝႃႈယဝ်ႉၼႆၶႃႈၼေႃႈ။ တီႈၼႆႈၶႃႈၼေႃႈ 69 ၼႆၶႃႈ။ ဢမ်ႇၸႂ်ႈဢၼ်တၢင်းၼိူဝ်ၼႆႉၶႃႈ။ ဢၼ်တၢင်းၼိူဝ်ၼႆႉ မၼ်းယၢဝ်းၵႂႃႇပဵၼ်ၵမ်းဢၼ်ၵမ်းဢၼ်ၼႆၶႃႈၼေႃႈ။ ဢၼ်တီႈၼႆႈတင်းမူတ်းၼႆၶႃႈၼေႃႈ လႆႈမႃး 73% ၼႆၶႃႈ။ ဢၼ်ၼႆႉၵေႃႈ တေပဵၼ်ၶလိပ်ႉလၢႆးလူင်း Windows Driver Windows 10 64 bit ၼႆၶႃႈၼေႃႈ။ ၵေႃႈ ပေႃးပဵၼ် Windows 10 32 bit ဢမ်ႇၼၼ် Windows 7 64 Windows 7 32 bit ၸိူဝ်းၼႆႉၵေႃႈ လၢႆးလူင်းမၼ်းမိူၼ်ၵၼ်ၼႆၶႃႈၼေႃႈ။ ၸႂ်ႉပရူဝ်ႇၵရႅမ်ႇဢၼ်လဵဝ်ၵၼ်ၼႆၶႃႈၼေႃႈ။ ၵူၺ်းၵႃႈ မၼ်းတေယႅၵ်ႈၾၢႆႇမၼ်းဝႆႉၼႆၶႃႈၼေႃႈ ဝႃႈပဵၼ်တွၼ်ႈတႃႇဢၼ်လႂ်ၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉဢဝ်ပရူဝ်ႇၵရႅမ်ႇ ဢၼ်ၼႆႉဢဝ်ဝႆႉၸႂ်ႉႁင်းၵူၺ်းသုၼ်ႇတူဝ်ၵေႃႈလီၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ဢဝ်ဝႆႉႁဵတ်းပဵၼ်တၢင်းႁႃငိုၼ်းၵေႃႈလႆႈၼႆၶႃႈၼေႃႈ။ ၵေႃႈဢဝ်ဝႆႉတွၼ်ႈတႃႇလူင်းပရူဝ်ႇၵရႅမ်ႇပၼ်ပိူၼ်ႈၼႆၶႃႈၼေႃႈ။ ယဝ်ႉၵေႃႈ မႄးၶွမ်းပၼ်ပိူၼ်ႈၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈ ပေႃးဝႃႈမၼ်းတႅၵ်ႇၾၢႆႇမၼ်းယဝ်ႉၼႆၵေႃႈ မၼ်းတေၶိုၼ်ႈမႃးၸိူင်ႉၼႆၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းပၼ်တီႈ yes ၼႆၶႃႈၼေႃႈ။ Easy Driver ၼႆၶႃႈၼေႃႈ။ တဵၵ်းပၼ်တီႈ yes ၼႆၶႃႈ။ ၼႃႈတႃၵေႃႈ တေပဵၼ်ၸိူင်ႉၼႆၶႃႈၼေႃႈ။ ပရူဝ်ႇၵရႅမ်ႇဢၼ်ၼႆႉၼႆၶႃႈၼေႃႈ တေပဵၼ် Easy Driver ၼႆၶႃႈၼေႃႈ။ ၵေႃႈပႂ်ႉၵမ်းၼႆၶႃႈၼေႃႈ။ ပရူဝ်ႇၵရႅမ်ႇၵေႃႈ တေၸႃႉႁဵတ်းၵၢၼ်ၼႆၶႃႈ။ မၼ်းတေႁႃ မၼ်းတိုၵ်ႉၶူၼ်ႉႁႃၼႆၶႃႈၼေႃႈ။ Hardware information ၼႆၶႃႈၼေႃႈ။ မၼ်းတေႁႃ hardware ၼႂ်းၶိူင်ႈႁဝ်းၶႃႈၼႆႉ မီး hardware ဢၼ်လႂ်လၢႆလၢႆၼႆၶႃႈၼေႃႈ။ မၼ်းတေႁႃတူဝ်လႂ်ၶၢတ်ႇ driver ၸိူင်ႉႁိုဝ်ၼႆၶႃႈၼေႃႈ။ မိူၼ်ၸိူင်ႉတီႈၼႆႈ မၼ်းတေပဵၼ်ဝီႇတီႇဢူဝ်ႇၼႆၶႃႈၼေႃႈ။ တီႈၼႆႈတေပဵၼ် ၵဵဝ်ႇၵပ်း graphic video Intel HD graphic ၼႆႁၢႆၼႆၶႃႈၼေႃႈ။ ယဝ်ႉၵေႃႈ Nvidia GeForce ၵၢတ်ႉၸေႃးၼႆၶႃႈၼေႃႈ။ မၼ်းႁၢႆ ယဝ်ႉၵေႃႈတေပဵၼ်ၵဵဝ်ႇၵပ်းသဵင်ၼႆၶႃႈၼေႃႈ။ မၼ်းႁၢႆ ဢမ်ႇမီးၼႆၶႃႈၼေႃႈ။ မၼ်းတေႁႃပရူဝ်ႇၵရႅမ်ႇ တီႈဢၼ်ႁဝ်းၶႃႈလူဝ်ႇၼၼ်ႉ ႁင်းၵူၺ်းမၼ်းသေၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၶႂ်ႈလႆႈဢၼ်လႂ်ထႅင်ႈၼႆၵေႃႈ ႁဝ်းၶႃႈၵေႃႈတဵၵ်းထုၵ်ႇၸိူင်ႉၼႆၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ ၶႃႈတေဢမ်ႇၵႂႃႇယုင်ႈသင်ၼႆၶႃႈၼေႃႈ။ ဢဝ်မၼ်းႁဵတ်းဝႃႈၼႆၶႃႈၼေႃႈ။ မၼ်းႁႃလႆႈမႃးဝႃႈ ပရူဝ်ႇၵရႅမ်ႇၸိူင်ႉၼႆ မၼ်းၶၢတ်ႇဢၼ်ၼႆႉၼႆ ႁဝ်းၶႃႈၵေႃႈ မႃးတီႈၼႆႈ ႁဝ်းၶႃႈဢမ်ႇလူဝ်ႇႁဵတ်းသင်ၼႆ ႁဝ်းၶႃႈၵေႃႈတဵၵ်းတီႈ install ၼႆၶႃႈၼေႃႈ။ တဵၵ်းတီႈ install တီႈၼႆႈၵႂႃႇၼႆၶႃႈၼေႃႈ။ ဢေႃႈၶႃႈ မၼ်းၵေႃႈတေတိတ်းတင်ႈ driver ၶဝ်ႈၵႂႃႇႁင်းၵူၺ်းၼႆၶႃႈၼေႃႈ။ ႁဝ်းၶႃႈၵေႃႈမႃးတီႈၼႆႈ ၶႃႈၵေႃႈတေတဵၵ်း ဢူဝ်ႇၶေႇ ၼႆၶႃႈၼေႃႈ။ ၶိူင်ႈမၼ်းၵေႃႈတေ ပရူဝ်ႇၵရႅမ်ႇၵေႃႈတေတႄႇၸႃႉ လူင်း driver ၶဝ်ႈၵႂႃႇၼႂ်းၶိူင်ႈႁဝ်းၶႃႈၼၼ်ႉၶႃႈၼေႃႈ။ ပိူဝ်ႇသႅၼ်ႉမၼ်းတေမွၵ်ႇယူႇတီႈၼႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈဢမ်ႇလူဝ်ႇႁဵတ်းသင်ၼႆၶႃႈၼေႃႈ။ ပႂ်ႉတေႃႇပရူဝ်ႇၵရႅမ်ႇမၼ်းႁဵတ်းၵၢၼ်ယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေၸႂ်ႉၶၢဝ်းယၢမ်းႁိုင်ဢိတ်းၼိုင်ႈၼႆၶႃႈၼေႃႈ၊ ယူႇတီႈတၢင်းဝႆးၶွင်ၶွမ်းႁဝ်းၶႃႈထႅင်ႈၵမ်းၼႆၶႃႈၼေႃႈ။ တီႈၼႆႈၵေႃႈ လူင်းမၼ်း ပရူဝ်ႇၵရႅမ်ႇဢၼ်တေလူင်း တေမီးယူႇ 21 ဢၼ်ၼႆၶႃႈၼေႃႈ။ တိုၵ်ႉလူင်းၵႂႃႇၼိုင်ႈဢၼ်ယဝ်ႉတူဝ်ႈ လီငၢမ်းၼႆၶႃႈၼေႃႈ။ ၼႆၶႃႈ မၼ်းတေတႄႇၸႃႉလူင်းပရူဝ်ႇၵရႅမ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ဝီႇတီႇဢူဝ်ႇၼႆၶႃႈ၊ ယဝ်ႉၵေႃႈ ၵဵဝ်ႇၵပ်းသဝ်းၼႆၶႃႈၼေႃႈ။ ယဝ်ႉၵေႃႈ သၢမ်ဢၼ်ၼႆၶႃႈ။ ဢၼ်ၼႆႉၵေႃႈ တေပဵၼ်ၶလိပ်ႉလူင်း တရၢႆႇဝႃႇ ၼႆၶႃႈၼေႃႈ၊ ၼႂ်း ဝိၼ်းတူဝ်း 10 64 ပိတ်ႉ ၼႆၶႃႈၼေႃႈ။ သင်ၸိူဝ်ႉၽႂ်ၶဝ်ႈမႃးယဝ်ႉၼႆၵေႃႈၼေႃႈ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ တဵၵ်းလၢႆႉ တဵၵ်းသျႄး ၼႂ်းၶျႅၼ်ႇၼႄႇ ယူႇထုပ်ႉ ပၼ်ဢိတ်းၼိုင်ႈၼႆၶႃႈၼေႃႈ။ SK ၼႆၶႃႈၼေႃႈ၊ တႆး IT ၶျႅၼ်ႇၼႄႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ယဝ်ႉၵႂႃႇ ၵဝ်ႈဢၼ် 10 ဢၼ်ၼႆၶႃႈ၊ ၶိုၼ်ႈမႃး 10 ဢၼ်ၼႆၶႃႈၼေႃႈ။ တေလႆႈပႂ်ႉတေႃႇ ပေႃးၶူပ်း မႅၼ်ႈ 21 ဢၼ်ၼႆၶႃႈၼေႃႈ။ မီး တရၢႆႇဝႃႇ ဢၼ်ၶူပ်းၶျုတ်ႉ ၸိူင်ႉၼႆၼႆၶႃႈၼေႃႈ။ မၼ်းၵေႃႈတေလီသေ ႁဝ်းၶႃႈၵႂႃႇႁႃလူတ်ႇၼႂ်းဢိၼ်ႇထႃႇၼႅတ်ႉ ၵမ်းဢၼ်ၵမ်းဢၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ လူတ်ႇၼႂ်းဢိၼ်ႇထႃႇၼႅတ်ႉၵေႃႈ ငၢႆႈယူႇၼႆၶႃႈၼေႃႈ၊ တွၼ်ႈတႃႇၵူၼ်းတီႈမီးဝၢႆႇၾၢႆႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇမီးဝၢႆႇၾၢႆႇၼႆၶႃႈၼေႃႈ၊ ၸႂ်ႉသိမ်းသေ ၸႂ်ႉၾူၼ်းသေ တေလူတ်ႇဢဝ်ၼႆတႄႉၵေႃႈ ဢမ်ႇငၢႆႈငၢႆႈၼႆၶႃႈၼေႃႈ။ ယဝ်ႉၵေႃႈ မၢင်တီႈ တေဢမ်ႇမီးဝၢႆႇၾၢႆႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမီးပရူဝ်ႇၵရႅမ်ႇ တီႈဢၼ်ၽွမ်ႉၸႂ်ႉငၢၼ်း ၸႂ်ႉၵၢၼ် ၸႂ်ႉငၢၼ်းၸိူင်ႉၼႆၼႆၶႃႈၼေႃႈ၊ ႁဝ်းၶႃႈၵေႃႈတေဢမ်ႇလူဝ်ႇမီးဝၢႆႇၾၢႆႇၼႆ ႁဝ်းၶႃႈၵေႃႈသႂ်ႇတရၢႆႇဝႃႇမၼ်း ၶဝ်ႈၵႂႃႇလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈတေၵႂႃႇလူတ်ႇဢဝ်တၢင်းၼိူဝ်ဢိၼ်ႇထႃႇၼႅတ်ႉၼႆ ႁဝ်းၶႃႈတေလႆႈမီးဝၢႆႇၾၢႆႇသေဢမ်ႇၵႃး တေလႆႈသုမ်းၶၢဝ်းယၢမ်းၼႂ်းၵၢၼ်လူတ်ႇမၼ်းၼႆၶႃႈၼေႃႈ။ လူဝ်ႇမိူဝ်ႈလႂ်ၵေႃႈ တေလႆႈႁႃလူတ်ႇမိူဝ်ႈၼၼ်ႉၼႆၶႃႈၼေႃႈ။ ပေႃးဝႃႈမီးပရူဝ်ႇၵရႅမ်ႇၶျုတ်ႉဢၼ်ၼႆႉၼႆၶႃႈၼေႃႈ ၵေႃႈႁဝ်းၶႃႈၵေႃႈတေလႆႈၸႂ်ႉၵပ်းၶိူင်ႈလႂ်ၵေႃႈလႆႈၼႆၶႃႈၼေႃႈ။ မၼ်းတေမီးပဵၼ်ၶျုတ်ႉ မၼ်းတေလိူၵ်ႈမႃးႁင်းၵူၺ်းမၼ်းဝႃႈ မၼ်းမီးတရၢႆႇဝႃႇ မီးႁၢတ်ႉဝႄးဢၼ်လႂ်လၢႆလၢႆ တေလႆႈၸႂ်ႉၼႆၶႃႈၼေႃႈ။ မၼ်းၵေႃႈတေၶတ်းသေမႃးသႂ်ႇပၼ်ႁဝ်းႁင်းၵူၺ်းၼႆၶႃႈၼေႃႈ။ ႁဝ်းၶႃႈဢမ်ႇလူဝ်ႇၵႂႃႇႁႃလူတ်ႇသေ ဢဝ်မႃးတိတ်းတင်ႈၵမ်းဢၼ်ၵမ်းဢၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ယဝ်ႉၵႂႃႇ 18 ဢၼ်ယဝ်ႉၼႆၶႃႈၼေႃႈ၊ လိူဝ်ထႅင်ႈသၢမ်ဢၼ်ၵူၺ်းၼႆၶႃႈၼေႃႈ၊ ပႂ်ႉၵမ်းၼႆၶႃႈ။ ၵဵဝ်ႇၵပ်းဝီႇတီႇဢူဝ်ႇၵရႅပ်ႉၾိၵ်ႉၼႆႉၼႆၶႃႈၼေႃႈ၊ တရၢႆႇဝႃႇမၼ်းၵေႃႈ ၾၢႆႇမၼ်းၶယၢႆဝႆႉဢိတ်းၼိုင်ႈၼႆၶႃႈၼေႃႈ၊ မၼ်းယဝ်ႉလိုၼ်းပိူၼ်ႈမူတ်းၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၵေႃႈ လူင်းၵႂႃႇၼႆၶႃႈၼေႃႈ၊ လိူဝ်ဢၼ်လဵဝ်ၼႆၶႃႈၼေႃႈ၊ ယဝ်ႉၵေႃႈ ယဝ်ႉတူဝ်ႈၵႂႃႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လိူဝ်ဢၼ်ၼိုင်ႈၼႆၶႃႈၼေႃႈ၊ ယဝ်ႉၵေႃႈ ၶူပ်း 21 ဢၼ်ၼႆၶႃႈၼေႃႈ၊ ပဵၼ်ဢၼ်ယဝ်ႉတူဝ်ႈၼႆၶႃႈၼေႃႈ။ ပႂ်ႉၵမ်းၼိုင်ႈၼႆၶႃႈ။ ဢေႃႈၶႃႈ ပေႃးယဝ်ႉ မၼ်းၵေႃႈတေၶိုၼ်ႈမႃးဝႃႈ drive installation is complete ၼႆၶႃႈၼေႃႈ၊ ၵေႃႈပဵၼ်ဢၼ်ယဝ်ႉတူဝ်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းဢူဝ်ႇၶေႇၼႆၶႃႈၼေႃႈ၊ ယဝ်ႉၵေႃႈ ပိၵ်ႉၵႂႃႇလႆႈၼႆၶႃႈၼေႃႈ။ ပေႃးဝႃႈၸိူင်ႉၼႆယဝ်ႉၼႆၶႃႈၼေႃႈ၊ ႁဝ်းၶႃႈၵေႃႈ မႃးတဵၵ်းတူၺ်းတီႈ တဵၵ်းတီႈ This PC ၼႆၶႃႈၼေႃႈ၊ တီႈၼႆႈၶႃႈၼေႃႈ။ ယဝ်ႉၵေႃႈ တဵၵ်းၶႂႃၼႆၶႃႈၼေႃႈ၊ တဵၵ်းၶႂႃ ယဝ်ႉၵေႃႈ ၶဝ်ႈမႃးတီႈ Manage ၼႆၶႃႈၼေႃႈ။ ပႂ်ႉၵမ်းၼႆၶႃႈၼေႃႈ၊ ႁဝ်းၶႃႈၵႂႃႇတူၺ်းဝႃႈ တရၢႆႇဝႃႇ တီႈမၼ်းၶၢတ်ႇမိူဝ်ႈၵႆႈၼၼ်ႉၼႆၶႃႈၼေႃႈ၊ ၸွင်ႇပႃး ၸွင်ႇတိုၵ်ႉၶၢတ်ႇယူႇၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တရၢႆႇဝႃႇမၼ်းၶူပ်းယဝ်ႉၼႆၶႃႈၼေႃႈ၊ ႁဝ်းၶႃႈၵေႃႈ မႃးတူၺ်းၼႆၶႃႈၼေႃႈ။ ပေႃးဝႃႈၶဝ်ႈမႃးတီႈၼႆႈၼႆၶႃႈၼေႃႈ၊ ႁဝ်းၶႃႈၵေႃႈ တဵၵ်းတီႈ Device Manager ၼႆၶႃႈၼေႃႈ။ ဢေႃႈၶႃႈ မႃးတီႈၼႆႈၼႆႉ ဢမ်ႇၶၢတ်ႇယဝ်ႉၼႆၶႃႈၼေႃႈ၊ တီႈပဵၼ်ဝီႇတီႇဢူဝ်ႇ ဢီႈသင်မိူဝ်ႈၵႆႈၼၼ်ႉၼႆၶႃႈၼေႃႈ၊ ၵရႅပ်ႉၾိၵ်ႉၼႆၶႃႈၼေႃႈ။ ၵေႃႈဢမ်ႇၶၢတ်ႇယဝ်ႉၼႆၶႃႈၼေႃႈ။ ဢၼ်ၼႆႉၶႃႈ ၼႆႉၶႃႈၼေႃႈ၊ ၵေႃႈတေပဵၼ် Intel HD Graphics လႄႈၵေႃႈတေမီး GeForce ၼႆၶႃႈၼေႃႈ၊ ၵၢတ်ႉၸေႃး NVIDIA ၼႆၶႃႈၼေႃႈ။ လႄႈၵေႃႈ ၵဵဝ်ႇၵပ်းသဵင်ၼႆႉၼႆၶႃႈၼေႃႈ၊ ၵေႃႈတေမီး Intel Arc Display Auto လႄႈၵေႃႈတေမီး Realtek ၼႆၶႃႈၼေႃႈ၊ High Definition Audio ၼႆၶႃႈၼေႃႈ။ ၵေႃႈမႃး ၽွမ်ႉၵၼ်မူတ်းၼႆၶႃႈၼေႃႈ။ ယဝ်ႉၵေႃႈ ၶႅမ်ႇမရႃႇၼႆၶႃႈၼေႃႈ ဝႅပ်ႉၶႅမ်ႇၸိူဝ်းၼႆႉၵေႃႈ ႁူႉၸၵ်းၵၼ်မူတ်းယဝ်ႉၼႆၶႃႈၼေႃႈ။ ဢေႃႈၶႃႈ မီးပရူဝ်ႇၵရႅမ်ႇဢၼ်လႂ်ၶၢတ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ်ၶလိပ်ႉ လၢႆးလူင်း တရၢႆႇဝႃႇ ဝိၼ်းတူဝ်း 10 64 ပိတ်ႉၼႆၶႃႈၼေႃႈ ငၢႆႈငၢႆႈၼႆၶႃႈၼေႃႈ။ ဢေႃႈၶႃႈ လူဝ်ႇမီးပရူဝ်ႇၵရႅမ်ႇၵူၺ်းၼႆၶႃႈၼေႃႈ။ သင်ၸိူဝ်ႉ ၽႂ်သူၼ်ၸႂ်ၼႆၵေႃႈ တိတ်းတေႃႇလႆႈၼႆၶႃႈၼေႃႈ။ ၼႂ်းၵဵင်းမႂ်ႇၵေႃႈ သူင်ႇပၼ်ၽႅၼ်ႇ ဢမ်ႇၼၼ်ၵေႃႈ သူင်ႇပဵၼ် USB ပၼ်ၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ယိၼ်းၸူမ်းတီႈၶဝ်ႈမႃးတိတ်းတၢမ်းလႄႈ ၶဝ်ႈမႃးတူၺ်းတေႃႇပေႃးသုတ်းၼႆၶႃႈၼေႃႈ။ မႂ်ႇသုင်ၶႃႈ။